မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 14 ၶႃႈၼေႃႈ၊ 4 လိူၼ် ပီ 2025 ၼႆၶႃႈၼေႃႈ။ ဝၼ်းၼႆႉၵေႃႈ မႃးၽူပ်ႉၺႃးၶႃႈ ၸၢႆးဝၼ်း ၼိုင်ႈဝၼ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးသပ်းလႅင်းၼႄ တီႈၶႃႈႁဝ်းထူဝ်းႁႃ ၼႂ်းဝၼ်းထီႉ 13 ၼၼ်ႉၼႆၶႃႈၼေႃႈ၊ ပဵၼ်လူၵ်ႈမႅင်းမူၼ်းၶဵဝ်တွမ်ၶီႈ။ ႁဵတ်းသင်လႄႈ ၽၢႆႇၶူဝ်းၶဵဝ် SSPP ၼႆႉ ဢမ်ႇႁတ်းတွပ်ႇၵႂၢမ်းထၢမ်လႄႈ ဢမ်ႇႁတ်းႁပ်ႉသၢႆ လၢတ်ႈတေႃႇၶႃႈႁဝ်း ၸၢႆးဝၼ်း ပုၼ်ႈသုၼ်ႇတူဝ်ၼၼ်ႉ ၵွပ်ႈသင်ၼႆ ၶႃႈႁဝ်းၶႂ်ႈထၢမ် ပီႈၼွင်ႉၶဝ် ၶိုၼ်းတွပ်ႇပၼ်ၵေႃႈလႆႈၶႃႈၼႃႈ။ ပေႃးဢၼ်ၽႂ်ပဵၼ်ပီႈၼွင်ႉၼႂ်းၸုမ်းၶူဝ်းၶဵဝ် ၵဝ်ၶႃႈၵေႃႈပဵၼ်ပီႈၼွင်ႉၼႂ်းၸုမ်းၶူဝ်းၶဵဝ်ၵေႃႉၼိုင်ႈၼင်ႇၵဝ်ႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ ဢၼ်ပဵၼ်လုၵ်ႈလၢၼ်သိုၵ်းၶူဝ်းၶဵဝ်ၼၼ်ႉ သွၼ်ႁႂ်ႈတႆးၶိုၼ်းၸင်းတႆး၊ သွၼ်ႁႂ်ႈတႆးၶိုၼ်းလႃႇတႆး၊ သွၼ်ႁႂ်ႈတႆးၶိုၼ်းသႄႉၼႄးတႆး ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈၵဝ်ၶႃႈပဵၼ်ၵူၼ်းမိူင်း ႁႂ်ႈၶိုၼ်းၵႂႃႇသႄႉၼႄးတပ်ႉသိုၵ်းၼၼ်ႉ ဢမ်ႇၸႂ်ႈလွင်ႈသႄႉၼႄးၶႃႈ။ ၵူၺ်းၵႃႈ လွင်ႈဢၼ်ႁဝ်းၶႃႈလၢတ်ႈၵႂႃႇလႄႈ သႄႉၼႄးၵႂႃႇၼၼ်ႉၼႆ တွင်းၶဝ်သမ်ႉမီးလွင်ႈမူၼ်ႉမႄးၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးလၢတ်ႈလွင်ႈတႄႉတႄႉ ပေႃးၼႆၸိုင် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ဢၼ်လႂ်ဢမ်ႇလီၵေႃႈ တိုၼ်းတူဝ်လႆႈလၢတ်ႈဢွၵ်ႇမႃးၶႃႈ။ တပ်ႉသိုၵ်းလႂ်ဢမ်ႇလီၵေႃႈ ႁဝ်းၶႃႈတိုၼ်းတူဝ်လႆႈဝႃႈၵမ်းသိုဝ်ႈၶဝ်။ ၼႂ်းဝၼ်းမိူဝ်ႈၼႆႉ ၼႂ်းၸုမ်းၶူဝ်းၶဵဝ် SSPP ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပေႃးထွမ်ႇၸိုဝ်ႈတႄႉ လီထွမ်ႇၶႃႈ။ ပေႃးတူၺ်းတၢင်းႁဵတ်းသမ်ႉ ၼႃႇသေသတ်း။ ဢေႃႈ ၼႂ်းဝၼ်းမိူဝ်ႈၼႆႉ သတ်းၼၼ်ႉ ႁဝ်းၶႃႈလဵင်ႉၶဝ်ႈလဵင်ႉၼမ်ႉမၼ်း ဢွႆႇၶဝ်ႈမၼ်း ၵူႈဝၼ်းၼၼ်ႉ မၼ်းတမ်ႉဢမ်ႇၶူပ်းႁဝ်း။ ၵူၺ်းၵႃႈ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဢၼ်ဝႃႈၼၼ်ႉ ၼိုင်ႈ ႁဝ်းဢွႆႇၶဝ်ႈမၼ်းၼမ်၊ ၼိုင်ႈ ၶႅၼ်းမိူၵ်ႈတေႃႇႁဝ်းၼမ်၊ ၼိုင်ႈ ၶႅၼ်းၵျၢမ်းတေႃႇႁဝ်းၼမ် ဢၼ်ဝႃႈၼၼ်ႉ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈၼႃႈ။ လွင်ႈတၢင်းၸိူဝ်းၼႆႉ ပဵၼ်တႄႉႁႃႉ ဢမ်ႇၸႂ်ႈတႄႉႁႃႉၼႆ ၶိုၼ်းၵႂႃႇထတ်းတူၺ်းၶႃႈ။ မိူၼ်ၸိူင်ႉၼင်ႇ ဢၼ်ၶႃႈႁဝ်းၵပ်းသိုပ်ႇတွင်ႈထၢမ် ဢၼ်လႃႇၶႃႈႁဝ်းမႃးၸိူဝ်းၼႆႉၶႃႈၼႃႈ၊ တၵ်ႉဝႃႈ ဢမ်ႇႁတ်းတွပ်ႇၶႃႈ တၢင်းပုၼ်ႈသုၼ်ႇတူဝ်။ ၵူၺ်းၵႃႈ ၵႂႃႇသမ်ႉၵႂႃႇလႃႇၼႂ်းၶွမ်းမႅၼ်ႉၼၼ်ႉ ဝူၼ်ႉဝႃႈၵတ်ႉၶႅၼ်ႇ ဝူၼ်ႉဝႃႈႁၢႆႉ ဝူၼ်ႉဝႃႈ တၢင်းလၵ်းလႅမ်သႅမ်ၵႃႈ ဢၼ်ပေႃႈမႄႈမႂ်းလဵင်ႉၶဝ်ႈယႂ်ႇမႃး တေလႆႈႁူႉတွပ်ႇၵုင်ႇၽႅၼ်ႇလိၼ်ဝၢၼ်ႈမိူင်းဝႃႈၼၼ်ႉ မီးမွၵ်ႈၼႆႉၵူၺ်းႁႃႉ။ ဢမ်ႇၼၼ်ၵေႃႈ မၼ်းမီးမႃးတႄႇမိူဝ်ႈတေႃႇၶူတ်ႉငဝ်ႈမၼ်းမႃးယဝ်ႉႁႃႉၼႆ တေထၢမ်တူၺ်း။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈ ဢၼ်ၼႂ်းၸုမ်းၶူဝ်းၶဵဝ်ၶဝ် ၵႆႉလၢတ်ႈမႃးဝႃႈ ၽိူဝ်ႇမႂ်းၵႂႃႇၼင်ႈလၢတ်ႈ ဢႅပ်ႇဢႅပ်ႇမိူင်းထႆးၼၼ်ႉ မႃးယိပ်းၵွင်ႈႁေလႄႈ ၼႂ်းဝၼ်းမိူဝ်ႈၼႆႉ ယႃႇပေဝႃႈယိပ်းၵွင်ႈၵမ်ၵွင်ႈၶႃႈလႃႈ။ ၶၼၢတ်ႈသူပ်းၵႂၢမ်းၵဝ်ၶႃႈလႄႈ ၵဝ်တိတ်းတေႃႇသူၼႂ်းသၢႆလူမ်းၵူၺ်း တမ်ႉပႆႇႁပ်ႉသၢႆၵဝ်ၶႃႈၼႆႉ။ ပေႃးၵဝ်ၶႃႈမိူဝ်းယိပ်းၵွင်ႈပေႃးၼႆၸိုင် ၵဝ်ၶႃႈတမ်ႉပႆႇယုၵ်ႉပၢၵ်ႇၵွင်ႈၵဝ်ႁႃသူပေႃးၼႆ ၽၼ်းသူပၢႆႈၵႂႃႇႁွတ်ႈမိူင်းငရၢႆးပုၼ်ႉၼေႃႈၶႃႈယဝ်ႉ။ ပေႃးလၢတ်ႈၸိူင်ႉၼႆတႄႉ ဢမ်ႇၸႂ်ႈဝႃႈၶႃႈထၢင်ႇယႂ်ႇတူဝ်ၶႃႈ၊ ဢမ်ႇၸႂ်ႈဝႃႈၶႃႈထၢင်ႇလဵၵ်ႉၼႂ်းမုၵ်ႉၸုမ်းၶူဝ်းၶဵဝ် ၸႃႉဢၼ်ပဵၼ်ၵူၼ်းလႅတ်းၵူၼ်းသႅဝ်းၼၼ်ႉၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းလႅတ်းၵူၼ်းသႅဝ်းဢၼ်ဝႃႈၼၼ်ႉ တိုၼ်းႁဵတ်းၵျၢင်ႉငိူဝ်ႈႁိုဝ် ဢမ်ႇၼၼ် ပေႃးသူႁဵတ်းၵျၢင်ႉလီတေႃႇပေႃႈမႄႈပီႈၼွင်ႉၵူၼ်းမိူင်းပေႃးၼႆၸိုင် ၵေႃႉၼၼ်ႉၶႃႈ တေထုၵ်ႇဢဝ်တၢင်းၽိတ်းလႄႈ တေထုၵ်ႇဢဝ်တၢင်းသႄႉၼႄးၼၼ်ႉ ၵၢဝ်ႇၼႄဝႃႈ ႁဵတ်းၽိတ်းတပ်ႉသိုၵ်းၸိူင်ႉၼၼ် ႁဵတ်းၽိတ်းၸီးၵၢၼ်တပ်ႉသိုၵ်းၸိူင်ႉၼႆၼႆသေ ႁႃတၢင်းတႃႇတေႁႅမ်တၢႆပႅတ်ႈၵမ်းသိုဝ်ႈၼႃႈ။ မိူဝ်ႈပီပူၼ်ႉမႃးၼၼ်ႉ လႆႈႁၼ်ယူႇၶႃႈၼႃႈ၊ ဢၼ်လုၵ်ႈဢွၼ်ႇၸၢႆး ဢႃႇသၢၵ်ႈ 18 ၶိုၼ်ႈထိုင် 22 ပီ ၵေႃႉၼိုင်ႈၼၼ်ႉ ဢၼ်လႆႈႁၼ်လီတေႃႇပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းၵၢၼ်ၵႃႉၵၢၼ်ၶၢႆ ပုၼ်ႈသုၼ်ႇတူဝ်ၸဝ်ႈၵဝ်ႇသေ ဢမ်ႇလႆႈဢဝ်ၵွင်ႈၼႂ်းမုၵ်ႉၸုမ်းမႃးၶၢႆ၊ ဢမ်ႇလႆႈဢဝ်လၢၵ်ႈၼၢၵ်ႈၵွင်ႈၵၢင်ႇၼႂ်းမုၵ်ႉၸုမ်းမႃးၶၢႆ။ ၵူၺ်းၵႃႈ ႁဵတ်းသင်လႄႈၼႆ သမ်ႉဝႃႈၼၼ်လႃႇ။ မၼ်းၵႃႉၵွင်ႈၵေႃႈ မၼ်းဢွၵ်ႇတိုၼ်းလၢင်းႁင်းၵူၺ်း၊ ဢမ်ႇလႆႈဢဝ်ၵွင်ႈမုၵ်ႉၸုမ်းမႃးၶၢႆတေႃႇၵူၼ်း ဢၼ်တီႈၶဝ်ၵႃႉၶၢႆ ၶိူင်ႈလၢၵ်ႈၼၢၵ်ႈၵွင်ႈၸႃႇၸူးၵၼ်ၼၼ်ႉၼႃႇ။ ၵမ်းလိုၼ်းသုတ်းမႃးၸိူင်ႉႁိုဝ် ၵူၼ်းလူင်ၼႂ်းၸုမ်းၶူဝ်းၶဵဝ် ဢၼ်ငိူဝ်ႈဢမ်ႇမေႃႁဵတ်းလွင်ႈလၢႆးပၢႆးမၢၵ်ႈမီးၼၼ်ႉ သမ်ႉႁႃတၢင်ႇတၢင်းၽိတ်းမၼ်းဝႃႈ လၵ်ႉဢဝ်ၶွင်ၼႂ်းမုၵ်ႉၸုမ်း ႁဵတ်းၵၢၼ်ၵႃႉပုၼ်ႈသုၼ်ႇတူဝ်ၼႆ ပၼ်တၢမ်ႇတၢႆမၼ်းၸၢႆး။ ဢၼ်ၼႆႉပွင်ႇဝႃႈသင်ၶႃႈ။ ဢႃႇသၢၵ်ႈ 18 ၵေႃႉၼိုင်ႈ၊ ဢႃႇသၢၵ်ႈ 22 ၵေႃႉၼိုင်ႈ။ ဢၼ်ၼႆႉမၼ်းပွင်ႇဝႃႈၸိူင်ႉႁိုဝ်ၶႃႈ။ ၶႂ်ႈလႆႈၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈယူႇႁႃႉ၊ ၶႂ်ႈလႆႈၵူၼ်းလႅတ်းသႅဝ်းယူႇႁႃႉ၊ ၶႂ်ႈလႆႈၵူၼ်းဢွင်ႇမၢၼ်ယူႇႁႃႉ၊ ၶႂ်ႈလႆႈႁဵတ်းၵူၼ်းတႄႉတႄႉဝႃႈဝႃႈယူႇႁႃႉၼႆ။ ဢၼ်ၼႆႉ ၼႂ်းၸုမ်းၶူဝ်းၶဵဝ်ၼႆႉ ၶႂ်ႈလႆႈၵူၼ်းငိူဝ်ႈလႄႈ ဢၼ်မိူၵ်ႈၼၼ်ႉၵူၺ်း။ ၵူၼ်းလီလီ ၵူၼ်းမီးပၢႆးပိၺ်ႇၺႃႇၼႆႉ ၶဝ်ဢမ်ႇဢဝ်ၶႃႈ ၼႂ်းၸုမ်းၶူဝ်းၶဵဝ်ၼႆႉၶႃႈၼႃႈ။ ၵမ်ႈၽွင်ႈသမ်ႉ မႃးပဵၼ်ၸႂ်ၶေႃႁေ မႃးဢွၵ်ႇၼိူဝ်လႅင်းၼိူဝ်လၢႆးဝႃႈ ၵၢၼ်ထတ်းသၢင်ၸိူင်ႉၼၼ် ၵၢၼ်ထတ်းသၢင်ၸိူင်ႉၼႆ ၵမ်ႉၵႂႃႇသႄႉၸုမ်းၼၼ်ႉ ၵမ်ႉၵႂႃႇဝႃႈၸုမ်းၼႆႉ။ ဢၼ်သူဢမ်ႇၶႂ်ႈၸွႆႈၵေႃႈ ယႃႇပေၸွႆႈ။ ဢၼ်သူဢမ်ႇၶႂ်ႈလၢတ်ႈလွင်ႈတႄႉၵေႃႈ ယႃႇပေလၢတ်ႈၼႃႈ၊ ၵဝ်ၶႃႈတွင်းပၢၼ်ႇသူဢႃႈ။ ဢမ်ႇၸႂ်ႈဝႃႈ ၵူဝ်သူလႄႈ တွင်းပၢၼ်ႇသူ ဢမ်ႇၸႂ်ႈ။ ၵူဝ်မၼ်းတုမ်ႉတိူဝ်ႉ ဢသၢၵ်ႈသၢႆၸႂ်သူဢေႃႈ။ ၼႂ်းဝၼ်းမိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်၊ ၼႂ်းဝၼ်းမိူဝ်ႈၼႆႉ ၵႂႃႇၸိူင်ႉႁိုဝ် သူၵေႃႈႁူႉယူႇ။ လွင်ႈဢၼ်တႅတ်ႈတေႃး လွင်ႈဢၼ်မၢၼ်ႇမႅၼ်ႈ လွင်ႈဢၼ်သိုဝ်ႈသႂ် သူၵေႃႈႁူႉလီႁဵတ်းပိူၼ်ႈၼႃႇ။ ၵူၺ်းၵႃႈ လွင်ႈတႄႉၼၼ်ႉ ဢမ်ႇႁတ်းလၢတ်ႈ။ ၵမ်ႉၵႂႃႇသႄႉဢၼ်လွင်ႈၽၢႆႇထုၵ်ႇမႅၼ်ႈဢေႃႈ၊ ၵမ်ႉၵႂႃႇၼႄးလွင်ႈၽၢႆႇၼၼ်ႉၽၢႆႇၼႆႉဢေႃႈ။ ဢၼ်ၼႆႉယူႇတိၵ်းတိၵ်း။ ၵွပ်ႈပိူဝ်ႈသင်လႄႈ မၼ်းပဵၼ်မႃးၸိူင်ႉၼႆလႃႇ။ ၶၢဝ်းယၢမ်းဢၼ်ပဵၼ်တႄႉမီးတႄႉၼၼ်ႉ လူဝ်ႇလႆႈလၢတ်ႈဢွၵ်ႇၽွင်ႈၶႃႈၼႃႈ၊ လူဝ်ႇလႆႈလၢတ်ႈဢွၵ်ႇၽွင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈဢမ်ႇယုမ်ႇယမ်ၼိူဝ်သူၼၼ်ႉ မၼ်းမီးၼမ်ၶိုၼ်ႈမႃး။ ၵူၼ်းဢၼ်သူၼႄဝႃႈ ႁဵတ်းၵၢၼ်ၵိၼ်ၼိူဝ်လႅင်းၼိူဝ်ဢွၼ်ႇလၢႆးၼၼ်ႉ ၸွင်ႇသမ်ႉမီးၵူၼ်းသူင်ႇၶၢဝ်ႇပၼ်ႁိုဝ်၊ ၸွင်ႇသမ်ႉမီးၵူၼ်းၼႂ်းမုၵ်ႉၸုမ်းၶူဝ်းၶဵဝ် လၢတ်ႈတေႃႇမႃးႁိုဝ်ၼႆ ၸွင်ႇသူႁူႉတီႈတႄႉ တႅတ်ႈတႅတ်ႈတေႃးတေႃးမၼ်းၶႃႈၼႆ။ ၶၢဝ်ႇၼႆႉ ဝၢင်းလွင်ႈၼႆႉ ႁဝ်းဢမ်ႇၶႂ်ႈလၢတ်ႈၼႄလွင်ႈၵေႃႉဢၼ်သူင်ႇမႃးၵူၺ်းၶႃႈၼႃႈ၊ ႁဝ်းဢမ်ႇၶႂ်ႈလၢတ်ႈ။ ၵွပ်ႈပိူဝ်ႈသင်လႄႈၼႆ ပုၼ်ႈတႃႇသုၼ်ႇတူဝ်ႁဝ်းၼၼ်ႉ လွတ်ႈၽေးၵႃႈႁိုဝ်ၵေႃႈလီၵႃႈၼၼ်ႉ၊ ပုၼ်ႈတႃႇၵူၼ်းဢဝ်ၶၢဝ်ႇၼၼ်ႉ ႁႂ်ႈၶဝ်လွတ်ႈၽေးၼမ်သေ ႁဝ်းပၢၵ်ႇပုၼ်ႈႁဵင်ပုၼ်ႈၶဝ်။ ပီႈၼွင်ႉၶဝ် ၶႂ်ႈႁူႉတီႈပွင်ႇမၼ်းၵေႃႈၼႃႈ။ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ် ဢၼ်ပဵၼ်ၸဝ်ႈၸႄႈဝဵင်းၶဝ် ႁဵတ်းမိူၵ်ႈၵဵပ်းၶွၼ်ႇ ယွၼ်းငိုၼ်းပေႃႈမႄႈပီႈၼွင်ႉၵူၼ်းမိူင်း ဢထမ်ႇမတဵၵ်းတဵင် ၵဵပ်းသိုၵ်းမႂ်ႇႁၢဝ်ႈႁႅင်း။ မီးၵူၼ်းမၢင်ၸုမ်း ဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈလႄႈ ဢီးလူပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇသင်ႇသွၼ်သူၼၼ်ႉၼႆ ႁႂ်ႈဢဝ်ပဵၼ်တွၼ်ႈသွၼ်လႄႈၼႃႈ၊ ႁႂ်ႈဢဝ်ပဵၼ်တွၼ်ႈသွၼ်ၶႃႈ။ ပိူၼ်ႈဢဝ်သူမတ်ႉၸပ်းတူၼ်ႈမႆႉဝႆႉႁေ သင်ႇသွၼ်သူၵူၺ်း။ ၵူၺ်းၵႃႈဝႃႈ ပေႃးလင်ပိူၼ်ႈသင်ႇသွၼ်သူယဝ်ႉ လွတ်ႈပူၼ်ႉဢွၵ်ႇၵႂႃႇယဝ်ႉ တိုၵ်ႉမႃးမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးပိူၼ်ႈၼႆၸိုင် ဢသၢၵ်ႈသၢႆၸႂ်သူၼၼ်ႉၵေႃႈ တေယူႇၼိူဝ်သဵၼ်ႈၼူၼ်းၵုၺ်ၵူၺ်းယဝ်ႉ ၽွမ်ႉတႃႇတေၶၢတ်ႇလႆႈတႃႇသေႇၼႆ ပိူၼ်ႈပၼ်တၢင်းႁၼ်ထိုင်သူၸိူဝ်းၼၼ်ႉ။ ဢၼ်ယူႇၼႂ်းမုၵ်ႉၸုမ်း ႁိုဝ်ပဵၼ်ၸဝ်ႈၸႄႈဝဵင်းၼႂ်းၸုမ်းၶူဝ်းၶဵဝ်ၼၼ်ႉ ပေႃးႁၵ်ႉဢသၢၵ်ႈသၢႆၸႂ်ၵေႃႈ ႁႂ်ႈပွင်ႇၸႂ်ဝႃႈ ဢၼ်ပိူၼ်ႈမတ်ႉသူၵပ်းတူၼ်ႈမႆႉၼၼ်ႉ ဢၼ်ပိူၼ်ႈမတ်ႉသူၸပ်းတူၼ်ႈမႆႉႁေ သဵင်ၵွင်ႈဢမ်ႇတႅၵ်ႇ ပိူၼ်ႈၵႂႃႇမတ်ႉဢဝ်ငၢႆႈငၢႆႈၼၼ်ႉၼႆ ၸွင်ႇသင်ပိူၼ်ႈယိုဝ်းသူတၢႆပႅတ်ႈ မိူၼ်ၸိူင်ႉၼင်ႇ သူထၢင်ႇထိူမ်ပိူၼ်ႈၼႆ ၵႂႃႇယိုဝ်းပိူၼ်ႈတၢႆၼၼ်ႉလူး။ ဢသၢၵ်ႈသၢႆၸႂ်သူ တွင်ႈမီးၵႃႈၶၼ်ၼႆ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈဢမ်ႇႁဵတ်းၼၼ်ႉၼႆ ၵွပ်ႈသင်၊ ဢၼ်ပိူၼ်ႈဢမ်ႇႁဵတ်းၼၼ်ႉ ၵွပ်ႈသင်။ ၵွပ်ႈပိူဝ်ႈဝႃႈ ပိူၼ်ႈႁၼ်ဝႃႈ သူၵေႃႈပဵၼ်တႆး ပိူၼ်ႈၵေႃႈပဵၼ်တႆး၊ ႁဝ်းၼင်ႇၵၼ်တေမိူၵ်ႈတေႃႇၵၼ် ႁဝ်းၼင်ႇၵၼ်တေဢဝ်ၵၼ်တၢႆၼၼ်ႉ ၽႂ်သုမ်းပိူၼ်ႈဝူၼ်ႉၸိူင်ႉၼႆဢႃႈ ၼႃႈ။ ပိူၼ်ႈဝူၼ်ႉၸိူင်ႉၼႆလႄႈ ပိူၼ်ႈဢမ်ႇႁဵတ်း။ ၼႂ်းဝၼ်းမိူဝ်ႈၼႆႉ ယႃႇဝူၼ်ႉဝႃႈ ဢေႃႈ ဢၼ်ပိူၼ်ႈမိူဝ်းမတ်ႉပႅတ်ႈသူႁေ ပိူၼ်ႈမိူဝ်းၸွၵ်းၶေႃးသူပႅတ်ႈႁေ ပိူၼ်ႈဢမ်ႇယိုဝ်းသူတၢႆၼၼ်ႉ ပိူၼ်ႈၵူဝ်သူၼႆ ယႃႇပေလႆႈဝူၼ်ႉလႃးလႃးၶႃႈ လွင်ႈၼႆႉ တွင်းပၢၼ်ႇၶႃႈၼႃႈ။ ဢွၵ်းဢေႃ ဢၼ်ဝူၼ်ႉဝႃႈ ပိူၼ်ႈၵူဝ်သူႁေ ပိူၼ်ႈမတ်ႉသူၸပ်းတူၼ်ႈမႆႉ ပိူၼ်ႈၵူဝ်သူၼၼ်ႉၼႆ တွင်းပၢၼ်ႇၶႃႈ။ ဢွၵ်းဢေႃၸိူဝ်းၼၼ်ႉ ဢဝ်ဢွၵ်ႇပႅတ်ႈမူတ်း ဢဝ်ဢွၵ်ႇမႃးတႃးသူၼ်ႈတိၼ်ၶႃႈၽႄ ၶိုၼ်းၶႃႈႁႃဢွၵ်းဢေႃမႂ်ႇမႂ်ႇၼၼ်ႉ မႃးသႂ်ႇဝႆႉၼႂ်းႁူဝ်ၶႃႈၼႃႈ။ ဢၼ်ၼႆႉ ယႃႇပေဢဝ်လွင်ႈတေႃးသမေႃးႁ လွင်ႈတၢင်းဢၼ်ပိူၼ်ႈမတ်ႉသူႁွႆႈတူၼ်ႈမႆႉ ဢမ်ႇၸႂ်ႈဝႃႈႁွႆႈတူၼ်ႈမႆႉၶႃႈၼေႃႈ၊ မတ်ႉၸပ်းတူၼ်ႈမႆႉႁေ ပိူၼ်ႈသင်ႇသွၼ်သူ မွၵ်ႈၵႃႈၼၼ်ႉ သမ်ႉပေႃးလႆႈလွတ်ႈဢွၵ်ႇမႃး တေၵႂႃႇဢဝ်လွင်ႈတေႃးသမေႃးႁ တႃႇတေၶဝ်ႈတိုၵ်းၶဝ်ႈယိုဝ်းၼႆ ယႃႇပေႁဵတ်းၶႃႈ။ ဢသၢၵ်ႈသၢႆၸႂ်သူ ပိူၼ်ႈဝႆႉ မၼ်းမီးၵႃႈၶၼ်ၼႆ ပိူၼ်ႈႁဵတ်းၼႄ ပိူၼ်ႈသင်ႇသွၼ်သူၸိူင်ႉၼၼ်ၵူၺ်းၼႃႈ။ ၼႂ်းဝၼ်းမိူဝ်ႈၼႆႉ တီႈလႂ်ဢၼ်ဝႃႈၼၼ်ႉတႄႉ ၵဝ်ၶႃႈၵေႃႈ တေဢမ်ႇလၢတ်ႈတီႈမၼ်းၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းသင်ၽၢႆႇၶၢဝ်ႇၼႂ်းၸုမ်းၶူဝ်းၶဵဝ် ဢမ်ႇလၢတ်ႈဢေႈၼႆ ၶႃႈႁဝ်းပႆႇလႆႈႁၼ်ဝႃႈ ဢၢႆႈလွႆၶေႃ ဢွၵ်ႇမႃးလၢတ်ႈၶႃႈၼႃႈ လွင်ႈၼႆႉ ပဵၼ်မိူဝ်ႈၼႂ်းဝၼ်းထီႉ 9 4 လိူၼ် ပီ 2025 ၼၼ်ႉၶႃႈၼႃႈ။ ပဵၼ်ၸႄႈဝဵင်းၼိုင်ႈ ပွတ်းတၢင်းၸၢၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၢင်ၵမ်းၵေႃႈ ႁၢင်ႈလီၶႂ်ႈၶူဝ်ဝႆႉ တင်းတင်းတီႈယူႇႁေၵေႃႈ ၵွင်ႈၸေႈမိုဝ်းၼႆႉၶႃႈၼႃႈ။ သင်ဝႃႈပဵၼ်သိုၵ်းလွႆ TNLA တႄႉ ပိူၼ်ႈဝွတ်ႇပႅတ်ႈယဝ်ႉၶႃႈၼႃႈ၊ ပိူၼ်ႈဝွတ်ႇပႅတ်ႈယဝ်ႉ။ ၵူၺ်းၵႃႈ သမ်ႉပဵၼ်ၽူႈႁၵ်ႉၸိူဝ်ႉၸၢတ်ႈ ၽူႈႁဵတ်းၵၢၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပိူၼ်ႈဢမ်ႇႁဵတ်းၵူၺ်း။ ဢၼ်ၼႆႉ ႁႂ်ႈပွင်ႇၸႂ်ၼႃႈ၊ ယႃႇပေဢဝ်တေႃးသလႄႈ လွင်ႈတၢင်းတႃႇတေၵႂႃႇတွပ်ႇတႅၼ်းၶိုၼ်း ဢၼ်ပိူၼ်ႈမတ်ႉသူၼၼ်ႉၼႆ ယႃႇပေႁဵတ်းလႃးလႃးၶႃႈၼႃႈ။ ဢၼ်ၼၼ်ႉ မၼ်းပွင်ႇဝႃႈ ပိူၼ်ႈၶျွတ်ႈဢဝ်ဢသၢၵ်ႈသၢႆၸႂ်သူ ဝႆႉပဵၼ်ထႅင်ႈၸၢတ်ႈၼိုင်ႈယဝ်ႉၶႃႈၼၼ်ႉၼႃႈ။ ဢၼ်ၼႆႉၵေႃႈ ၶႃႈတေလၢတ်ႈၼႄ ဢဝ်ၵုင်ႇမုၼ်မၼ်းၶႃႈ။ ပေႃးဝႃႈသူၸဝ်ႈပႆႇႁူႉၼႆၵေႃႈၼေႃႈ ႁဝ်းဝႃႈတႄႉ ဢၼ်ႁူႉၼၼ်ႉတႄႉ တေမီးၵမ်ႉၵေႇၶႃႈ လွင်ႈၼႆႉ။ ၵူၺ်းၵႃႈ ဢၼ်ၸႂ်ႉတေၸႂ်ႉတေႃးသ မေႃးႁၼၼ်ႉတႄႉ တိုၼ်းတေမီးထႅင်ႈတင်းၼမ်။ ၵွပ်ႈသင်လႃႇၼႆၼႆႉ ဢၼ်ပိူၼ်ႈႁဵတ်းၸိူင်ႉၼႆၼႆႉ ပိူၼ်ႈဢမ်ႇၶႂ်ႈႁႂ်ႈတႆးႁဝ်းၶႃႈလူႉသုမ်း။ ၽၢႆႇတၢင်းႁွင်ႇၵေႃႈ ယႃႇႁႂ်ႈလူႉသုမ်း၊ ၽၢႆႇတၢင်းၸၢၼ်းၵေႃႈ ယႃႇႁႂ်ႈလူႉသုမ်း။ ၵူၺ်းၵႃႈ ၽၢႆႇတၢင်းႁွင်ႇၼႆႉ သမ်ႉတႃႇတေၸႂ်ႉလွင်ႈလၢႆးႁုၵ်ႉႁၢႆႉလႄႈ မိူၵ်ႈမႆႈ ဢဝ်တၢင်းဢပျတ်ႈတၢင်းၽိတ်းၼႆႉ ပူဝ်ႉသႂ်ႇၼႂ်းၸုမ်း RCSS လႄႈ ၼႄးသႂ်ႇဝႃႈ ၵူၼ်းမိူင်းပဵၼ်ၸႂ် RCSS။ ဢၼ်ၵႂႃႇၺွပ်းၵူၼ်းမိူင်းႁေၵေႃႈ ၵႂႃႇၺွပ်းၵူၼ်းမိူင်း ဢၼ်ပိတ်ႉမၢၵ်ႇၼင်ၼၼ်ႉ သမ်ႉၼႄးဝႃႈ ပဵၼ်ၵူၼ်းသိုၵ်းၶူဝ်းလၢႆးၼႆသေ လႆႈၵႂႃႇႁႅမ်တၢႆပႅတ်ႈ တီႈၼႂ်းၸႄႈဝဵင်းလွၵ်ႉၸွၵ်ႇၼၼ်ႉ ပဵၼ်ၵူၼ်းငိုဝ်ႈႁႃႉ ၵူၼ်းလႅတ်း ဢၼ်ဢွၵ်းဢေႃမွၵ်ႈၼႆႉ။ ပေႃးပဵၼ်ၵူၼ်းသိုၵ်း RCSS တႄႉ ပေႃးၼႆၸိုင် ၵွင်ႈမၼ်းလဝ်းၼိုင်ႈလႆႈႁႃႉ၊ မၢၵ်ႇၵွင်ႈမၼ်းလုၵ်ႈၼိုင်ႈလႆႈႁႃႉ၊ ၵူၼ်ပိတ်းမၼ်း ဢၼ်ၶူဝ်းလၢႆးၶဝ်သိုဝ်ႉသႂ်ႇပၼ်ၼၼ်ႉ ဢဝ်ၵႂႃႇသုပ်းႁူဝ်သူလႆႈယူႇႁႃႉၼႆ ၶိုၼ်းလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၶႃႈလူး ၼႃႈ။ ၶိုၼ်းလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၶႃႈ၊ ဢၢႆၶဝ်ဢိတ်းၶႃႈၼေႃႈ။ ဢၼ်ၼႆႉပဵၼ်ၵူၼ်းဝၢၼ်ႈၵူၼ်းမိူင်းတႄႉတႄႉ ထၢင်ႇထိုင်ဝႃႈပဵၼ်သိုၵ်းၶူဝ်းလၢႆး ၸႂ်ၶူဝ်းလၢႆးၼႆၵူၺ်း ၵႂႃႇယိုဝ်းပိူၼ်ႈတၢႆပႅတ်ႈ။ သင်ဝႃႈသိုၵ်းၶူဝ်းလၢႆးၼႆႉ ၶိုၼ်းႁဵတ်းၼၼ်ႁင်းသိုၵ်းၶူဝ်းၶဵဝ်လႃႇ ၸွင်ႇမၼ်းၵႂႃႇတေလၢင်ႉၵၢၼ်မၼ်းမူတ်းၶႃႈၼႄ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈၼႂ်းၸုမ်းၶူဝ်းၶဵဝ်ၼႆႉ ဢမ်ႇမီးဝႃႉ ဢမ်ႇမီးမၢၼ်ႈ ဢဝ်ဢယေးယူႇ ပေႃးၼႆၸိုင် ယႃႇပေႁွင်ႉဝႃႈ ၽၢၼ်မၼ်းလႃႇ ၼႃႈ၊ ယႃႇပေႁွင်ႉဝႃႈ ၽၢၼ်မၼ်းလႃႇ၊ ဢွၵ်းမၼ်းၵေႃႈမီးဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ သူၵေႃႈသမ်ႉတေဢမ်ႇ လၢတ်ႈတိူၵ်ႈတိူၵ်ႈ လၢတ်ႈသိုဝ်ႈသိုဝ်ႈၵေႃႈ သူသမ်ႉတေဢမ်ႇပေႃးၸႂ်ၼေႃႈ။ ပေႃးဢမ်ႇလၢတ်ႈသိုဝ်ႈသိုဝ်ႈၼႆၵေႃႈ မဵဝ်းၼင်ၵႂၢႆးၼႆႉ ဢဝ်ၽႃႉဝႅင်းဝၢင်းမၼ်းသပ်းဝႆႉ မၼ်းၵေႃႈတေဢမ်ႇၶဝ်ႈၼၼ်ႉၶႃႈၼႃႈ။ ၸွင်ႇၸႂ်ႈၶႃႈႁိုဝ်။ ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶၢဝ်ႇၸၢႆးဝၼ်း ဢၼ်တီႈပၼ်ႁႅင်းၶဝ်ႈမႃးတၢင်း ၶွမ်းမႅၼ်ႉၼႆသင် ဢၼ်တီႈၶႃႈႁဝ်းပႆႇတၼ်းလႆႈဢၢၼ်ႇလႆႈၽတ်းႁေႃးပၼ်ၼၼ်ႉၵေႃႈ ၶႃႈႁဝ်းၵေႃႈဢမ်ႇမီးၶၢဝ်းယၢမ်းလႄႈ ဢမ်ႇၸၢင်ႈႁဵတ်းႁိုဝ်ယွၼ်းၼွမ်း။ ဢၼ်ပီႈၼွင်ႉၶဝ် ၶဝ်ႈမႃးၵမ်ႉထႅမ်ပၼ်ႁႅင်းလႄႈ လၢတ်ႈဝႃႈၸႂ်ႈယဝ်ႉ ထုၵ်ႇမႅၼ်ႈယဝ်ႉၼႆၵေႃႈ ယိၼ်းၸူမ်းၵူႈၵေႃႉ။ ဢၼ်လၢတ်ႈဝႃႈၽိတ်း ဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉၵေႃႈ ယိၼ်းၸူမ်းၶႃႈ။ ၵွပ်ႈပိူဝ်ႈဝႃႈ တၢင်းႁၼ်တၢင်းႁူႉႁဝ်းၶႃႈ မၼ်းၵေႃႈပိူင်ႈၵၼ်ယူႇၼႆ ဢၼ်ၼႆႉတေလႆႈႁူႉ ပွင်ႇလႅင်းၵၼ်ၵူႈၵေႃႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်တီႈၼႂ်းၸုမ်းၶူဝ်းၶဵဝ် SSPP ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ႁဵတ်းလွင်ႈသင်ၼႃႇၼႆ ႁဵတ်းလွင်ႈတႃႇတေထႅၵ်ႇယႃႉဢဝ်မိူင်းတႆး ၵူၼ်းတႆး ႁႂ်ႈၽိတ်းမေႃးၵၼ် ႁႂ်ႈတႅၼ်ႇႁူဝ်ၵၼ် ႁႂ်ႈယူႇယၢပ်ႇၵိၼ်ယၢပ်ႇၼၼ်ႉၵူၺ်း။ ပေႃးပဵၼ်ၵူၼ်းတၢင်ႇၸၢဝ်းၶိူဝ်း မိူၼ်ၸိူင်ႉၼင်ႇ ၵူၼ်းၸၢဝ်းၶိူဝ်းၵူႈၸၢဝ်းၶိူဝ်းၼႆႉ ဢၼ်ၶဝ်ႁတ်းပေႉၵိၼ်ၼႆႉ မီးၸုမ်းပီႈၼွင်ႉလီႇသေႃးၵူၺ်းၶႃႈ ၼႃႈ။ ၸုမ်းပီႈၼွင်ႉလီႇသေႃးၼႆႉ ၶဝ်တေဢမ်ႇႁဵတ်းသိုၵ်း ၶဝ်တေဢမ်ႇမီးသိုၵ်း ၶဝ်တေဢမ်ႇႁဵတ်းသိုၵ်း ၸုမ်းဢွၼ်ႇၸုမ်းဢိတ်းႁေ မိူၼ်ၸိူင်ႉၼင်ႇ ၸုမ်းမူႇသိူဝ်ႇႁိုဝ် ၸုမ်းသိုၵ်းလွႆႁိုဝ် ဢၼ်ယူႇၼႂ်းမိူင်းတႆးၶႃႈၼႃႈ။ ၶဝ်ၸိူဝ်း ပီႈၼွင်ႉလီႇသေႃးၼႃႈ ၶဝ်တေဢမ်ႇႁဵတ်း လႃးႁူႇ ဢီႇၵေႃႇ လီႇသေႃး ပီႈၼွင်ႉလီႇသေႃးၼႆႉ ဢမ်ႇမီးသိုၵ်းၶႃႈ။ ဢမ်ႇမီးသိုၵ်း တွင်ႈၶဝ်ၵႂႃႇႁဵတ်းမိူင်းႁင်းပိူၼ်ႈၼႆ ဢမ်ႇႁဵတ်းၶႃႈ။ ၵူၺ်းၵႃႈ ၸုမ်းသိုၵ်းၶူဝ်းၶဵဝ်ၼႆႉ သမ်ႉပေႉၵိၼ်ၶဝ် တဵၵ်းတဵင်ၶဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉ ဢၼ်ပဵၼ်ၵိုၵ်းပိုၼ်းတႅၼ်းလိၼ်တႆးႁဝ်းၶႃႈၼၼ်ႉ မိူၼ်ၸိူင်ႉၼင်ႇ ယၢင်းၵေႃႈဢမ်ႇႁတ်းပေႉၵိၼ်၊ မိူၼ်ၸိူင်ႉၼင်ႇ မူႇသိူဝ်ႇၵေႃႈဢမ်ႇႁတ်းပေႉၵိၼ်၊ ၵွပ်ႈၶဝ်မီးတပ်ႉသိုၵ်း တႃႇၵႅတ်ႇၶႄၵူၼ်းၶဝ်။ ၵမ်းၼႆႉ ဢၼ်ဢမ်ႇမီးႁႃႉ ပဵၼ်ပီႈၼွင်ႉလီႇသေႃးၶဝ်ၼႆႉ၊ ပီႈၼွင်ႉလီႇသေႃးၼႆႉ ဢမ်ႇလႆႈၵဵပ်းသိုၵ်း ဢမ်ႇလႆႈႁဵတ်းသိုၵ်း။ ဢမ်ႇၸႂ်ႈဝႃႈ ဢမ်ႇလႆႈႁဵတ်းသိုၵ်းဢႃႈ၊ ႁဵတ်းဢေႃႈ ၼႂ်းတပ်ႉသိုၵ်းတႆးႁဝ်း၊ ၼႂ်းၸုမ်းၶူဝ်းၶဵဝ်ၵေႃႈမီး၊ ၼႂ်းၸုမ်းၶူဝ်းလၢႆးၵေႃႈမီး။ ၵူၺ်းၵႃႈ ဢၼ်မီးယူႇၼၼ်ႉၼႆႉ ၵမ်းၼႆႉ ဢၼ်သိုၵ်းၶူဝ်းၶဵဝ် ႁတ်းပေႉၵိၼ်လႄႈ ၶီႇၼဵၵ်းတဵၵ်းတဵင်ယူႇ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉလီႇသေႃးၶႃႈ။ ဢၼ်ပဵၼ်ၵူၼ်းၸၢဝ်းၶိူဝ်းဢွၼ်ႇလႄႈ ထုၵ်ႇၸုမ်းၶူဝ်းၶဵဝ်ၶဝ် ၶီႇၼဵၵ်းတဵၵ်းတဵင် ပေႉၵိၼ်လၢႆၼႆႉ ဢၼ်ၼႆႉၶႃႈၼႃႈ ၶဝ်တေလၢတ်ႈၼႄ။ လိူဝ်သေၼၼ်ႉ မိူၼ်ၸိူင်ႉၼင်ႇ လွႆၼႆႉ ၶႅၼ်းဝႆႉၵႆၵႆဢႃႈ ၼႃႈ။ မိူၼ်ၸိူင်ႉဝၢၼ်ႈၼႆႉ ပဵၼ်ဝၢၼ်ႈပီႈၼွင်ႉလွႆၼႆႉ သိုၵ်းၶူဝ်းၶဵဝ်ၼႆႉ တိုၼ်းႁတ်းၶဝ်ႈၵႂႃႇၸမ်ႁႂ်ႈဢိတ်းဢႃႈ ၼႃႈ၊ တိုၼ်းႁတ်းၶဝ်ႈၵႂႃႇၸမ်။ သင်ဝႃႈၵႂႃႇယွၼ်းၵိၼ်မၢၵ်ႇၽိတ်ႉလုၵ်ႈၼိုင်ႈ ဢမ်ႇၸၢႆႇၵႃႈမၼ်း ပေႃးၼႆၸိုင် ပိူၼ်ႈတၢင်ႇထိုင်တီႈတႄႉ ၽူင်းၵျေႃႇၵေႃႈ တႄႉၽူင်းၵျေႃႇသင်ႇလူင်းမႃးဝႃႈ ၸဝ်ႈၸႄႈဝဵင်းၸိုဝ်ႈသင်ၼႆ ၸဝ်ႈၸႄႈဝဵင်း ဢၼ်မိူဝ်းယွၼ်းၵိၼ်မၢၵ်ႇၽိတ်ႉလႄႈ ဢမ်ႇၸၢႆႇငိုၼ်းပိူၼ်ႈၼၼ်ႉ ၸိုဝ်ႈဢီႈသင်။ ပေႃးႁူႉၸၵ်းၸိုဝ်ႈမႃးၵေႃႈ ဢမ်ႇလိူဝ်လႆႈ 3 ဝၼ်းၶႃႈ။ တႃႇၽူင်းၵျေႃႇ သင်ႇလူင်းၵႂႃႇမိူင်းငရၢႆး ၵႂႃႇပႂ်ႉထႃႈပေႃႈထဝ်ႈမႄႈထဝ်ႈမၼ်း မိူင်းငရၢႆးပုၼ်ႉၵမ်းလဵဝ်ၶႃႈ။ ၸွင်ႇသူႁူႉၶႃႈၼႄႇ။ လွင်ႈတၢင်းၵတ်ႉၶႅၼ်ႇၼႂ်းၸုမ်းၶူဝ်းၶဵဝ်ပဵၼ်ၸိူင်ႉႁိုဝ်၊ လွင်ႈတၢင်းၵတ်ႉၶႅၼ်ႇၼႂ်းတၢင်ႇၸုမ်းပဵၼ်ၸိူင်ႉႁိုဝ်ၼႆၼၼ်ႉ ပေႃးပဵၼ်တႆးတေႃႇတႆး ပေႃးပဵၼ်ၵူၼ်းမိူင်းတႆး ပေႃးပဵၼ်ၸုမ်းသင်ႇၶႃႇတႆးၼႆ ၶဝ်တိုၼ်းၵျိူၵ်ႈၶႃႈ ၼႃႈ၊ ၶဝ်တိုၼ်းၼႃႇလူဝ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ တူၺ်းၶႃႈ ၶုၼ်သိုၵ်းလူင်လွႆၶေႃၵေႃႈ ဢမ်ႇႁတ်းႁပ်ႉသၢႆၶၢဝ်ႇၶႃႈၼႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်သင်ၶႃႈ။ ဢၼ်ဝႃႈ မႂ်းယူႇမိူင်းပိူၼ်ႈႁေ တႃႇမႂ်းမႃးယိပ်းၵွင်ႈႁေ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဢေႃႈ၊ ပေႃးဝႃႈၵဝ်ၶႃႈမိူဝ်းယိပ်းၵွင်ႈႁေ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၵဝ်ၶႃႈဢႆဝႃႈ ဢႅမ်ႇ ၼႆၵူၺ်းၵေႃႈ ၽၼ်ၶဝ်ပေႃးပၢႆႈဢႃႈ တၢႆႁင်းၵူၺ်းဝႃႈ ၶဝ်ၸိူဝ်းၼႆႉၼႃႇ။ ၶၼၢတ်ႈၼိူဝ်လူမ်းၵူၺ်း ႁဝ်းတမ်းႁတ်းတေႃႇတူဝ်ႈၵၼ် ႁဝ်းတမ်းႁတ်းလၢတ်ႈဢုပ်ႇ လွင်ႈတႅၵ်ႇလႅင်းၵၼ်တင်းၶႃႈႁဝ်း မၼ်းပွင်ႇဝႃႈၸိူင်ႉႁိုဝ်ၼႆ ၵွပ်ႈပိူဝ်ႈဝႃႈ ၵႂၢမ်းလၢတ်ႈလႄႈ ဢွၵ်းဢေႃပၢႆးႁူႉၼၼ်ႉ မၼ်းပိူင်ႈၵၼ်ႁႅင်းၼႃႇၶႃႈ။ ၸႃႉ ဢၼ်ၶဝ်ၼႆႉ ဢၼ်ယူႇၼႂ်းတပ်ႉသိုၵ်းႁေ လၢတ်ႈၶၢဝ်ႇတၢင်ႇၶၢဝ်ႇၸိူဝ်းၼႆႉ သမ်ႉႁဵတ်းၵိၼ် တႃႇလႅၼ်ၵိၼ်ၵူၼ်းမိူင်း။ ဢၼ်ၵူၼ်းမိူင်းမိူၼ်ၸိူင်ႉၼင်ႇၶႃႈႁဝ်းၼႆႉ သမ်ႉႁဵတ်းၵၢၼ်တႃႇႁႂ်ႈၵူၼ်းမိူင်းလွတ်ႈၽေးလႄႈ ၼင်ႇႁိုဝ်ၵူၼ်းမိူင်းတေဢမ်ႇထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင်။ ဢၼ်ၼႆႉမၼ်းပိူင်ႈၵၼ်ၸိူင်ႉၼႆလႄႈ ၶဝ်တိုၼ်းဢမ်ႇႁတ်းလၢတ်ႈတေႃႇၶႃႈလူးၼႃႇ။ လွင်ႈငိုၼ်းၼႆႉၵေႃႈ ပဵၼ်လွင်ႈယႂ်ႇၶႃႈ။ ၵူၺ်းၵႃႈ ၸႂ်ၵူၼ်းႁဝ်းၼႆႉ ၶႅၼ်းလွင်ႈယႂ်ႇၶႃႈ။ ပေႃးႁဝ်းႁၼ်လွင်ႈငိုၼ်းၼႆႉ ပဵၼ်လွင်ႈယႂ်ႇၼႆ လွင်ႈထုၵ်ႇမႅၼ်ႈၼၼ်ႉၵေႃႈ တိုၼ်းတေဢမ်ႇမီးဢႃႈ ၼႂ်းၸၢတ်ႈပၢၼ်ၵူၼ်းႁဝ်းၼၼ်ႉ။ ၵမ်းၼႆႉ ပေႃးႁဝ်းတူၺ်းၶိုၼ်း လွင်ႈထုၵ်ႇမႅၼ်ႈၼၼ်ႉ ပဵၼ်လွင်ႈယႂ်ႇ၊ ႁဝ်းဢမ်ႇတူၺ်းလွင်ႈငိုၼ်းပဵၼ်လွင်ႈယႂ်ႇ ၼႂ်းၸၢတ်ႈပၢၼ်ၵူၼ်းႁဝ်းၼၼ်ႉ တိုၼ်းမီးၵႃႈၶၼ်ၶိုၼ်ႈမႃးထႅင်ႈ လွင်ႈတၢင်းၼိုင်ႈ။ ဢၼ်ၼႆႉၶႃႈၼႃႇ ဢမ်ႇၸႂ်ႈဝႃႈ ငိုၼ်းၼႆႉ ဢမ်ႇၸႂ်ႈလွင်ႈယႂ်ႇၶႃႈၼႃႇ၊ မီးလွင်ႈယႂ်ႇၶႃႈဢေႃႈ။ ဢမ်ႇယူႇတီႈလႂ်ၵေႃႈ ပေႃးဢမ်ႇမီးငိုၼ်းၼႆ တုၵ်ႉၶယၢပ်ႇၽိုတ်ႇ။ ၵူၺ်းၵႃႈ ဢၼ်ႁဝ်းၶႃႈလၢတ်ႈၶၢဝ်ႇၼႆႉသမ်ႉ ႁဝ်းၵူဝ်ၵူၼ်းမိူင်းတုၵ်ႉၶလႄႈ ယၢပ်ႇၽိုတ်ႇၼၼ်ႉ ၸင်ႇၵွႆႈၶတ်းၸႂ်ဢွၵ်ႇမႃးလၢတ်ႈ မႃးတၢင်ႇၶၢဝ်ႇၼႄ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ဢမ်ႇႁၼ်ငိုၼ်းပဵၼ်လွင်ႈယႂ်ႇၶႃႈ။ ၵူၺ်းၵႃႈ ၵမ်ႈၽွင်ႈၼႆႉ ဢၼ်ယၢမ်ႈလၢတ်ႈၶၢဝ်ႇႁႂ်ႈပိူၼ်ႈၸႂ်ႉၵိုတ်းလိုဝ်ႈၼၼ်ႉ တိုၵ်ႉၶႂ်ႈမႃးၵဵဝ်ႇၶွင်ႈတင်းၵၢၼ်မိူင်းၵၢၼ်သိုၵ်း၊ တိုၵ်ႉၶႂ်ႈပဵၼ်ၸႂ်ၸုမ်းဢၼ်ယၢမ်ႈလႆႈၵိၼ်ငိုၼ်းၸွႆႈဢိတ်းဢွတ်းၼၼ်ႉႁေ မႃးတၢင်ႇၶၢဝ်ႇ ပၼ်ၶၢဝ်ႇၸိူင်ႉၼၼ်ၸိူင်ႉၼႆ။ ၵဝ်ၶႃႈပေႉလီငိၼ်းဢီးလူသူၼေႃႈ၊ ပိူၼ်ႈပၼ်တၢင်းလႅတ်းသူယဝ်ႉ။ ၵူၺ်းၵႃႈ ၼမ်ႉငိူဝ်ႈမၼ်းၼမ်ႁေ ၼမ်ႉလႅတ်းၼၼ်ႉ ၶႃႈႁဝ်းၵေႃႈဢမ်ႇၸၢင်ႈႁဵတ်းၶႃႈၼႃႇ၊ ဢီးလူၵၼ်ယူႇၶႃႈဢေႃႈ၊ ဢမ်ႇၸၢင်ႈႁဵတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ သင်ဝႃႈပဵၼ်မႃးထႅင်ႈၵမ်းၼိုင်ႈၼႆ တၢင်းၽၢႆႇမိူင်းပိူၼ်ႈၵေႃႈ ပၼ်လၢတ်ႈပၼ်ၼဝ်ႉၶႃႈၼႃႇ။ ဢၼ်ၼႆႉၵေႃႈ တႅမ်ႈဝႆႉမိူဝ်ႈၼႂ်းဝၼ်းထီႉ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေဢဝ်မႃးတီႈ ၶၢဝ်ႇတိူၼ်ႇလႅင်းမိူင်းယႆၼႆႉၶႃႈၼေႃႈ။ တိူၼ်ႇလႅင်းမိူင်းယႆ ၵေႃႈသိုပ်ႇသူင်ႇ သၢႆႁၢၼ်ၶိူဝ်းၼႆႉၶႃႈၼေႃႈ။ SSPP ဢၼ်ၼႆႉၵေႃႈ တႅမ်ႈဝႆႉမိူဝ်ႈၼႂ်းဝၼ်းထီႉ 12 ၼႆႉၶႃႈၼေႃႈ။ SSPP သိုၵ်းၶူဝ်းၶဵဝ် ၸၢင်ႈႁူမ်ႈမၢၼ်ႈ တေဢဝ်သိုၵ်းမၢၼ်ႈသႂ်ႇၶူဝ်း SSPP ၶူဝ်းၶဵဝ်သေ ၶဝ်ႈၸူးၶိုၼ်းဝဵင်းလူင်လႃႈသဵဝ်ႈ ၼႂ်းဝၼ်းထီႉ 21 4 လိူၼ် ပီ 2025။ ပတူယူႇပုၼ်ႉႁၼ်ၼႃႇ။ ပီ 2025 ဝၢႆးပွႆးသွၼ်ႈၼမ်ႉ။ ၶၢဝ်ႇလိူၼ်လႅင်းမိူင်းယႆ 12 4 လိူၼ် ပီ 2025။ ၼႂ်းၶၢဝ်းၶိင်ႇၼႆႉ လႆႈႁၼ်သိုၵ်းၶူဝ်းၶဵဝ် တိုၼ်ႇသၢၼ်ႇယိူင်းဢၢၼ်း တႃႇတေၸွႆႈတေႃႉ သိုၵ်းမၢၼ်ႈၶဝ်ႈၶိုၼ်း ၸူးဝဵင်းလႃႈသဵဝ်ႈ မိူၼ်ၼင်ႇ မိူဝ်ႈတေႃႇသိုၵ်းမၢၼ်ႈဢွၵ်ႇပၼ် မိူဝ်ႈယၢမ်းပၢင်တိုၵ်း သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းမၢၼ်ႈၼၼ်ႉယူႇယဝ်ႉ။ ၵွပ်ႈဝႃႈ ပေႃးထိုင်မႃးၼႂ်းဝၼ်းထီႉ 21 4 လိူၼ် ပီ 2025 ၼၼ်ႉ ၵွပ်ႈဝႃႈ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ မီးလွင်ႈလႅၵ်ႈလၢႆႈ တူၵ်းလူင်းၵၼ်သေ ဢမ်ႇၵႃး သိုၵ်းမၢၼ်ႈသမ်ႉၶိုၼ်းၶဝ်ႈ ၶိုၼ်းၸူးဝဵင်းလႃႈသဵဝ်ႈၼႆလႄႈ လွင်ႈသိုၵ်းမၢၼ်ႈၼၼ်ႉတႄႉ ဝႆႉသေၵွၼ်ႇ ၶဝ်တိုၼ်းမီးၽႅၼ်ၵၢၼ် တႃႇၶဝ်ႈဢဝ်ၶိုၼ်းဝဵင်းလႃႈသဵဝ်ႈ တီႈဢၼ်ၶဝ်လႆႈတူၵ်းသုမ်းၵႂႃႇၼၼ်ႉယူႇယဝ်ႉ။ သိုၵ်းမၢၼ်ႈဢၼ်တေၶဝ်ႈၶိုၼ်းလႃႈသဵဝ်ႈ ပဵၼ်တၢင်းၵၢၼ်တႄႉ တေႁဵတ်းႁိုဝ်ၶဝ်ႈ တေႁဵတ်းႁိုဝ်ၽႅဝ် ဢၼ်ဝႃႈၼၼ်ႉတႄႉ ၶႃႈႁဝ်းယုမ်ႇယမ်ဝႃႈ သိုၵ်းမၢၼ်ႈတေႁိမ်မိုဝ်း သိုၵ်းၸၢဝ်းၶိူဝ်းသေ ၸုမ်းၸုမ်း ႁွင်ႉဢဝ် တေႃႉဢဝ် ၶဝ်ၶဝ်ႈၸူးဝဵင်းလႃႈသဵဝ်ႈ။ ဢၼ်ဢမ်ႇၶဝ်ႈတၢင်းၵၢၼ်သမ်ႉ ငိၼ်းဝႃႈတေသႂ်ႇသိူဝ်ႈၶူဝ်း လႄႈ ပွမ်တူဝ်သိုၵ်း ၶူဝ်းၶဵဝ် SSPP သေ ပဵၼ်ၸုမ်းၶူဝ်းၶဵဝ် SSPP တေလၵ်ႉတေႃႉဢဝ်သိုၵ်းမၢၼ်ႈ တေၸွႆႈသိုၵ်းမၢၼ်ႈထႅင်ႈၽၢႆႇၼိုင်ႈ တၢင်းၼိုင်ႈၼႆယူႇယဝ်ႉ။ ၼႂ်းသၢႆသိုၵ်းမၢၼ်ႈ ဢၼ်တေသူင်ႇၶဝ်ႈၸူးဝဵင်းလႃႈသဵဝ်ႈၼၼ်ႉ လႆႈမိူဝ်းၸူးၵၼ်ဝႆႉတီႈ ငဝ်ႈငုၼ်းဝၢၼ်ႈႁႆးသေ ၽိုၵ်းၵၢၼ်သိုၵ်း ၸွမ်းၵၼ်ၸူဝ်ႈၶၢဝ်းသေ သႂ်ႇၼုင်ႈၶူဝ်း SSPP ႁႂ်ႈၸဝ်ႈၸႄႈတွၼ်ႈ ၸႄႈဝဵင်း ၽၢႆႇဢုပ်ႉပိူင်ႇ SSPP ဢဝ်ပုၼ်ႈၽွၼ်းလႄႈ ၸႄႈတွၼ်ႈ ၸႄႈဝဵင်း ၽၢႆႇဢုပ်ႉပိူင်ႇ SSPP ဢဝ်ပုၼ်ႈၽွၼ်းလႄႈ ႁူမ်ႇလူမ်ႈသဵၼ်ႈတၢင်းၼႆယူႇယဝ်ႉ။ ၼႂ်းၽွင်းၶၢဝ်းယၢမ်း တေႃႉသူင်ႇသိုၵ်းမၢၼ်ႈၼၼ်ႉ သင်ဝႃႈ ၺႃးသိုၵ်းလွႆ TNLA ႁႄႉႁၢမ်ႈၼႆ သဵင်ၵွင်ႈတိုၼ်းတႅၵ်ႇၵမ်းလဵဝ်ၼႆယဝ်ႉ။ သိုၵ်းမၢၼ်ႈဢၼ်တေသႂ်ႇၼုင်ႈၶူဝ်း SSPP ၼၼ်ႉ တေပဵၼ်ၸုမ်းၶိုၵ်ႉတွၼ်းမၢၼ်ႈလႄႈ သၢႆသိုၵ်း ငႃးသိုၵ်း ၽူႈယိၼ်းၼွင်ႇ ၼႆယဝ်ႉ။ ဝၼ်းဢၼ်တေႃႉသိုၵ်းမၢၼ်ႈ ၶိုၼ်ႈၶဝ်ႈၸူးဝဵင်းလႃႈသဵဝ်ႈၼၼ်ႉတႄႉ တႄႇၸႃႉၼႂ်းဝၼ်းထီႉ 6 4 လိူၼ် ပီ 2025 တေႃႇထိုင် ဝၼ်းဢၼ်သိုၵ်းမၢၼ်ႈ ပဵင်းပေႃးၼႆယူႇယဝ်ႉ။ မိူဝ်ႈလဵဝ် ၶႃႈႁဝ်းလိူၼ်လႅင်း ႁွတ်ႈမႃးၽႅဝ်ဝႆႉ ငဝ်ႈငုၼ်းဝၢၼ်ႈႁႆးသေ လႆႈႁူႉလႆႈႁၼ် လွင်ႈဢၼ်ပႃႇတီႇမႂ်ႇသုင်ၸိုင်ႈတႆး မီးၽႅၼ်ၵၢၼ်ဢဝ်မိူင်းၸိူင်ႉႁိုဝ် ဢဝ်ႁူဝ်ပႄႉၽႅၼ်သေ လႅၼ်ၶၢႆတေႃႇ ပေႃႈမႄႈပီႈၼွင်ႉၵူၼ်းမိူင်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်း ယိၼ်းဢိမ်ႇမိူဝ်ႇၸၢၼ်ႈတႄႉတႄႉယဝ်ႉ။ ၼင်ႇႁိုဝ် ပေႃႈမႄႈၵူၼ်းမိူင်း တေဢမ်ႇဝူၼ်ႉၶိုတ်း ဢမ်ႇတၼ်းဝူၼ်ႉၸွမ်းၼၼ်ႉ သိုၵ်းၶူဝ်းၶဵဝ် SSPP ဢဝ်လွင်ႈသုၵ်ႉယုင်ႈ တင်းသိုၵ်းၶူဝ်းလၢႆး RCSS ပွတ်းၸၢၼ်းသေ ၽၢႆႇၼိုင်ႈတၢင်းၼိုင်ႈ သမ်ႉႁူမ်ႈမိုဝ်းသိုၵ်းမၢၼ်ႈသေ ၽႅၼ်ၵၢၼ်ၶဵင်ႇတႃႉ သိုၵ်းၸၢဝ်းၶိူဝ်းလႄႈ ၸွႆႈသၢႆငႃးသိုၵ်းမၢၼ်ႈ ယူႇၽၢႆႇၼိုင်ႈၼႆယူႇယဝ်ႉ။ ယွၼ်ႉပိူဝ်ႈငဝ်းလၢႆးသိုၵ်းမၢၼ်ႈ ဢီးပၼ်ႁႅင်းသေ ၸုမ်းၶူဝ်းၶဵဝ်ဝၢၼ်ႈႁႆး SSPP တေၸၢင်ႈႁၵ်းလင် ၸၢဝ်းၶိူဝ်းၼႂ်းမိူင်းတႆးသေ ပိၼ်ႇႁူမ်ႈမၢၼ်ႈ ယိုဝ်းၶိုၼ်းၸၢဝ်းၶိူဝ်းလုၵ်ႉၽိုၼ်ႉ ၼင်ႇၵၼ်ၼႆ ၼႆႉပႂ်ႉတူၺ်းၵၼ်လႄႈ တိုၼ်းတေလႆႈႁၼ် လႆႈငိၼ်း ႁူဝ်ပၢၵ်ႇတဵမ်ယဝ်ႉ။ သူင်ႇၶၢဝ်ႇ လိူၼ်လႅင်းမိူင်းယႂ်ႇ ၵႅပ်ႉၼိုင်ႈ ငဝ်ႈငုၼ်းဝၢၼ်ႈႁႆး ၼႃႈၵၢၼ်ၽၢႆႇသၢႆလူမ်း ၼႃႈမိူင်းပွတ်းႁွင်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈ ၶိုၼ်းမႃးတူၺ်း ငဝ်းလၢႆးၸိူင်ႉၼႆတႄႉ ဢေႃႈၶႃႈ မႃးတူၺ်းငဝ်းလၢႆးၸိူင်ႉၼႆတႄႉ မၼ်းပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇတႄႉတႄႉၶႃႈၼႃႇ။ လွင်ႈတၢင်းဢၼ် SSPP ၶဝ်ၽႅၼ်ၵၢၼ်ၼႆႉၼႆႉ ပွတ်းၸၢၼ်းသမ်ႉႁူမ်ႈဝႃႉသေ တႃႇတေထူဝ်းသိုၵ်းၸူး RCSS၊ ၽၢႆႇတၢင်းႁွင်ႇသမ်ႉ ႁူမ်ႈမၢၼ်ႈသေ တႃႇတေၽိုတ်ႉႁိမ်ဢဝ်ၶိုၼ်း ၼႃႈတီႈ TNLA လႄႈ ၸုမ်း MNDAA ၼႆႉ ဢၼ်ၼႆႉ တိုၼ်းလႆႈႁၼ်တႅတ်ႈလႅင်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပီႈ ဢၼ်ပီႈၸၢႆးလိူၼ်လႅင်းမိူင်းယႂ်ႇႁဝ်းၶႃႈ တႅမ်ႈတၢင်ႇဝႆႉၼၼ်ႉ ပဵၼ်လွင်ႈထုၵ်ႇမႅၼ်ႈၵူႈလွင်ႈလွင်ႈၶႃႈ၊ လွင်ႈတႄႉတႄႉၵူႈလွင်ႈလွင်ႈၶႃႈၼႃႇ။ လွင်ႈတၢင်းဝႃႈ ဢၼ်ပဵၼ်တႄႉမီးတႄႉၼၼ်ႉၼႆႉ ပေႃးလႆႈယူႇၼႂ်းတပ်ႉၸုမ်းၶူဝ်းၶဵဝ်ၼၼ်ႉ တိုၼ်းႁူႉလီသေပိူၼ်ႈ။ မိူၼ်ၸိူင်ႉၼင်ႇ ၼွင်ႉၸၢႆးၶႃႈ လၢတ်ႈဝႃႈ ၶႃႈႁဝ်းဢမ်ႇၶႂ်ႈၵဵဝ်ႇၶွင်ႈသင် တင်းတပ်ႉၸုမ်း SSPP ယဝ်ႉ။ သင်ဝႃႈ ၵဝ်ၶႃႈပၢႆႈၵႂႃႇပေႃးၼႆၸိုင် ဢၼ်ပဵၼ်ပီႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်းၸိူဝ်းၼႆႉၶႃႈလူး တေယူႇၸိူင်ႉႁိုဝ်လႃႇပီႈ။ ဢၼ်ၼႆႉၶႃႈ တီႈပွင်ႇမၼ်း ပွင်ႇဝႃႈ ၼႂ်းငဝ်းလၢႆးၸိူင်ႉၼႆၼႆႉ ငဝ်းလၢႆးၸိူင်ႉၼႆၼႆႉ ႁဝ်းတေလႆႈပိုင်ႈဢိင်ၸႂ်ယႂ်ႇ ၸုမ်းၶူဝ်းၶဵဝ်ယူႇႁႃႉ။ ႁဝ်းၶႃႈတေလႆႈတူၺ်းႁၼ် လႄႈ ဢႃးၵူဝ်းၼႂ်းၸုမ်းၶူဝ်းၶဵဝ်ယူႇႁႃႉၼႆ ၶႃႈႁဝ်းဢမ်ႇႁၼ်ၶႃႈ။ ၶႃႈႁဝ်းဢမ်ႇႁၼ်ၶႃႈၼႃႇ။ ၶႃႈႁဝ်းတူၺ်းပႆႇႁၼ်တီႈလႅင်းမၼ်းၶႃႈ။ ဢၼ်ၼႆႉၶႃႈၼေႃႈ ၽူႈၶၢၼ်ပၢၵ်ႇ မႅင်းမူၼ်းၶဵဝ်တွမ်ၶီႈၶဝ် ၵၢဝ်ႇၼႄ RCSS ၼႆၶႃႈၼေႃႈ။ ဝၼ်းထီႉ 12 4 လိူၼ် ပီ 2025 ၸုမ်းၶူဝ်းလၢႆး ႁၢင်ႈၵၢင်မၢၵ်ႇတႅၵ်ႇ ၸွမ်းသဵၼ်ႈတၢင်းၵူၼ်းမိူင်း ၵႂႃႇမႃး ၵႄႈၵၢင်တူင်ႇလၢဝ်းလႄႈ ပၢင်ပွႆး ဝူဝ်းၵူၼ်းမိူင်း ယဵပ်ႇၺႃးမၢၵ်ႇ ဢၼ်ၸုမ်းၶူဝ်းလၢႆးၶဝ် ႁၢင်ႈၵၢင်ဝႆႉ တၢင်းဝၢၼ်ႈလွႆလမ် ဢိူင်ႇၽႃၶၢဝ် ၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉတႄႉ လွင်ႈတၢင်းၽႃၶၢဝ် ၽႃၶၢဝ်ၼႆၶႃႈဝႃႈၼေႃႈ။ ဢၼ်ၼႆႉတႄႉ ၼႂ်းၶၢဝ်းယၢမ်းမၼ်း ဢၼ်ၶဝ်လၢတ်ႈလႄႈ တင်းဢၼ်ၶဝ်ၵႂႃႇထတ်းသၢင်ၼႆႉ ပဵၼ်ၶၢဝ်းယၢမ်းလဵဝ်ၵၼ်ၶႃႈ။ တင်းဢၼ်မၢၵ်ႇတႅၵ်ႇၼၼ်ႉၼႃႇ တင်းဢၼ်မၢၵ်ႇတႅၵ်ႇၼၼ်ႉလႄႈ တင်းဢၼ်ၽၢႆႇၵူတ်ႇထတ်း ၸုမ်းၶူဝ်းၶဵဝ်ၶဝ်ၼၼ်ႉ ႁူႉလီသေပိူၼ်ႈ။ လွင်ႈတၢင်းဢၼ်မၢၵ်ႇတႅၵ်ႇၸိူဝ်းၼႆႉ ပဵၼ်ၽႂ် မီးၸိူင်ႉႁိုဝ် ၼႆလူး မႂ်းၵွတ်ႇဢွၵ်ႇပႆ။ ပဵၼ်ၸိူင်ႉႁိုဝ်ၼႆ ဢၼ်ၼႆႉပဵၼ်ၽႅၼ်ၵၢၼ်ၽႂ်ၼႆ ၽႅၼ်ၵၢၼ် ဢၢႆႈၶဵဝ်မႅင်းမူၼ်းတွမ်ၶီႈ ပဵၼ်ၽႅၼ်ၵၢၼ်မႅင်းမူၼ်းတွမ်ၶီႈလႄႈ ဢၢႆႈတမွတ်ႉ ဢၢႆႈတမွတ်ႉၶဝ် ၽႅၼ်ၵၢၼ်ၼႆႉ ပဵၼ်ၽႅၼ်ၵၢၼ်တႃႇတေသႂ်ႇႁၢႆႉပၢႆႉသီၸုမ်းၶူဝ်းလၢႆး။ ဢၼ်ၼႆႉၵွပ်ႈပိူဝ်ႈသင်လႄႈၼႆ ၵူဝ်ၶူဝ်းလၢႆးၼၼ်ႉ ပေႃးႁၼ်မိူၼ်ၸိူင်ႉပၢင်တၢႆး ၼွၼ်းၼၼ်ႉၶႃႈၼေႃႈ။ ပေႃးဝႃႈႁၼ်သိူဝ်ပေႃးၼႆတႄႉ ပၢင်တၢႆးၼႆႉတႄႉ တမ်ႈပႆတိုၼ်ႇလီ ပေႃးသၼ်ႇႁိုၵ်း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  မၼ်းပဵၼ်ၸိူင်ႉၼႆၶႃႈ။ ၼႂ်းၶၢဝ်းယၢမ်းဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉႁိုဝ်လႃႇ မီးၸိူင်ႉႁိုဝ်လႃႇၼႆ ပေႃးၼႆၸိုင် ၵေႃႈတေလႆႈႁူႉၵၼ် လွင်ႈတႅတ်ႈတေႃးမၼ်းမႃးၸိူင်ႉၼၼ်ၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်ထႅင်ႈယဝ်ႉ။ မႃးထႅင်ႈၶႃႈၼေႃႈ။ ယိၼ်းၸူမ်းၽူႈသူင်ႇၶၢဝ်ႇႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇမႅင်းမူၼ်းၶဵဝ် တွမ်ၶီႈၶဝ် ႁႆႈထႅင်ႈယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းတေဢမ်ႇလၢတ်ႈပႃး ၸိုဝ်ႈဝၢၼ်ႈမၼ်း ၸိုဝ်ႈဢိူင်ႇမၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးလၢတ်ႈပႃး ၸိုဝ်ႈဢိူင်ႇၸိုဝ်ႈဝၢၼ်ႈမၼ်းၼႆ ၶဝ်ၸိူဝ်းၼႆႉ ပဵၼ်ၸႂ်သတ်းၶႃႈ ဢမ်ႇၸႂ်ႈၸႂ်ၵူၼ်း။ လွင်ႈမိူၵ်ႈမႆႈ လွင်ႈႁဵတ်း လွင်ႈၵႅၵ်ႉ လွင်ႈပႅတ်ႈလၢႆၼႆႉ ၶဝ်တိုၼ်းတၼ်းဝႆႉတႃႇသေႇ ၼႆၶႃႈၼႃႇ။ ၶဝ်တိုၼ်းတၼ်းဝႆႉတႃႇသေႇ။ ၵွပ်ႈၼၼ်လႄႈ ဢၼ်တီႈၶဝ်တေၵဵပ်းသိုၵ်းမႂ်ႇႁၢဝ်ႈႁႅင်း တေပဵၼ်ဝႆႉၼႂ်းၸႄႈဝဵင်းၵုၼ်ႁဵင် ၵႃလိ ၵုၼ်ႁဵင်။ ၵွပ်ႈသင်လႄႈ ႁဵတ်းၸိူင်ႉၼၼ်ၼႃႇ ၵူၼ်းဝၢၼ်ႈ ၵူၼ်းသူၼ် ပွတ်းၸႄႈဝဵင်းၵႃလိ ၵုၼ်ႁဵင်ၼႆႉ ၵမ်ႈၽွင်ႈၼႆႉ ဝၢၼ်ႈတႄႉႁၢမ်းဢေႃႈၶႃႈ။ လင်ႁိူၼ်းၵူၼ်းဢမ်ႇၼမ်ၵေႃႈ တိုၼ်းတေလႆႈႁႃသိုၵ်းသႂ်ႇသၢင်ႈပၼ်ၶဝ်။ ဢၼ်ၼႆႉ ဢမ်ႇမီးၵူၼ်းႁႆႈသၢင်ႈငိုၼ်း ၼပ်ႉႁူဝ်ပၢၵ်ႇသႅၼ်ၶႃႈ။ ပဵၼ်ၸိူင်ႉႁိုဝ်ႁႃႉ။ ပေႃးႁဝ်းၶႃႈမႃးတူၺ်းငဝ်းလၢႆးၸိူင်ႉၼႆၼႆႉ ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ မၼ်းယူႇတီႈပေႃႈမႄႈပီႈၼွင်ႉၵူၼ်းမိူင်းၶဝ် တေလႆႈႁူႉလႆႈႁၼ် လွင်ႈတႅတ်ႈတေႃး လွင်ႈၸႅတ်ႈၸၢင်ႇ လွင်ႈဢၼ်မၢၼ်ႇမႅၼ်ႈၼၼ်ႉၵူၺ်း။ ပေႃးဝႃႈမၼ်းပဵၼ်မႃးၸိူင်ႉၼႆယဝ်ႉ ႁဝ်းၶႃႈၵူၼ်းမိူင်းသမ်ႉ တေယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၶိုၼ်းထတ်းသၢင်ၵၼ်တူၺ်းဢိတ်းၼိုင်ႈၶႃႈ။ ၽႂ်ဢဝ်ၼႃႈဢဝ်တႃၼႆႉ ၸႂ်ႈၼႃႇႁေး။ ဢူဝ်းႁူဝ်း ဝူၺ်း တီႈတႄႉၼႆႉ ၶၢၼ်းဢဝ်ၵႃးၵူၼ်းဝၢၼ်ႈၵူၼ်းမိူင်းသေ ၵႂႃႇတၢင်ႇမႆႉတၢင်ႇသင်ပၼ်ၶဝ် သမ်ႉဝႃႈၵႂႃႇၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းဝႃႈၼေႃႈ။ ဢၼ်ၼႆႉတႄႉ ပဵၼ်တီႈၼႂ်းၸႄႈဝဵင်းမိူင်းယႆၶႃႈၼႃႇ၊ ပဵၼ်တီႈၼႂ်းၸႄႈဝဵင်းမိူင်းယႆၶႃႈ။ ဢၼ်ၶူဝ်းၶဵဝ် SSPP ၶဝ်ၶၢၼ်းၵႃးၵူၼ်းမိူင်းႁေ ၵႂႃႇတၢင်ႇမႆႉ တႃႇတေမႃးႁဵတ်းပၼ်တပ်ႉမၢၼ်ႈတီႈမိူင်းယႆ သမ်ႉမႃးသႂ်ႇဝႃႈ ၵႂႃႇၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း တီႈၸႄႈဝဵင်းမိူင်းယႆၼႆၶႃႈဝႃႈၼႆ။ ဢမ်ႇၸႂ်ႈလွင်ႈတႄႉၶႃႈ၊ ပဵၼ်ၵူၼ်းသိုၵ်း SSPP ဢဝ်ပုင်ႇၽၢင်ႁၢင်ႈဝႅၵ်ႇမႆႉၼၼ်ႉ ဢမ်ႇၸႂ်ႈလွင်ႈတႄႉၶႃႈ။ ပေႃးဢဝ်ပုင်ႇယဝ်ႉ ၶိုၼ်းၸႂ်ႉၶီႇၼဵၵ်းတဵၵ်းတဵင်ၵူၼ်းမိူင်း ႁႂ်ႈၵႂႃႇႁဵတ်းပၼ်ၵၢၼ်ၶဝ် ၽၼ်းဢဝ်မႆႉပူၵ်ႇမႆႉမွင် ၼိုင်ႈႁိူၼ်း လၢႆလႅမ်ႈလၢႆလႅမ်ႈ ဢၼ်ဝႃႈၼၼ်ႉတႄႉ ဢမ်ႇႁူႉလီတႅတ်ႈတေႃးၶႃႈၼေႃႈ။ ၸိူင်ႉၼၼ်ႁေ ၵႂႃႇသၢင်ႈပၼ်တီႈတပ်ႉမၢၼ်ႈ၊ ဢၼ်ၵႂႃႇႁဵတ်းၸွႆႈမၢၼ်ႈၼၼ်ႉသမ်ႉ ပဵၼ်ဢၼ်ၵႂႃႇႁဵတ်းၸွႆႈမၢၼ်ႈၸႂ်ႈၶႃႈၼေႃႈ။ ဢၼ်ၵႂႃႇႁဵတ်းပၼ်မၢၼ်ႈၼၼ်ႉတႄႉ ၶၢၼ်းဢဝ်ၵူၼ်းမိူင်း၊ ဢၼ်ၵႂႃႇယူႇႁူမ်ႈမၢၼ်ႈသေ ပႂ်ႉၵုမ်းတူၺ်းၵူၼ်းဝၢၼ်ႈႁဵတ်းယူႇၼၼ်ႉတႄႉ ၵူၼ်းဝၢၼ်ႈႁဵတ်းယူႇၼၼ်ႉတႄႉ ပဵၼ်သိုၵ်းၶူဝ်းၶဵဝ် ၵေႃႉၵႂႃႇပႂ်ႉၸီႉသင်ႇၵူၼ်းမိူင်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၶၢဝ်ႇပွတ်းႁွင်ႇ ထႅင်ႈပွတ်းဢွၼ်ႇတွၼ်ႈၼိုင်ႈၶႃႈ ဢၼ်ၼႆႉၼႃႇ။ ပဵၼ်ၸိူင်ႉႁိုဝ်ၶႃႈ ၵႅၵ်ႉတႄႉၵႅၵ်ႉဝႃႈ ၼႃႇ ၵႅၵ်ႉတႄႉၵႅၵ်ႉဝႃႈၶႃႈ ၼႂ်းၸုမ်းၽူႈၶဵဝ်။ ဢၼ်ပိူၼ်ႈမိူဝ်းမတ်ႉ ဢၼ်ပိူၼ်ႈမိူဝ်းမတ်ႉၸပ်းတူၼ်ႈမႆႉပႅတ်ႈၼၼ်ႉၼႃႇ ၸိုင်ပေႉမႃးလီၶႂ်ႈၶူဝ်ၼေႃႈ ပိူၼ်ႈပၼ်တၢင်းလႅတ်းတၢင်းသႅဝ်း ၶဝ်တိုၵ်ႉၵႅမ်မႃးဢဝ် ပေႃးဝၢႆးသေ ပိူၼ်ႈမိူဝ်းပွႆႇၶဝ်ၶိုၼ်းၼႆႉ ၶဝ်သမ်ႉတေဢဝ်လွင်ႈတၢင်းမိူၵ်ႈမႆႈ တႃႇတေမႃးႁဵတ်းႁၢႆႉတေႃႇပိူၼ်ႈၶိုၼ်းၼႆတႄႉ ဢသၢၵ်ႈသၢႆၸႂ်မၼ်းၼႆႉ ဢမ်ႇမီးၵႃႈၶၼ်ယဝ်ႉၼႃႇ တေလၢတ်ႈၼႄ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ၵႂႃႇပၼ်ၼႆၵွၼ်ႇၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။